မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း။ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈ ပႃးတွင်ႉလႆႈ 7 လိူၼ်ၶႃႈၼေႃႈ ထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လွၵ်းလၢႆးႁႄႉၵင်ႈ ၽေးၾႃႉၽႃႇ လိူဝ်ၼၼ်ႉၵေႃႈ မီးၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 5 ပီ 2025 မိူဝ်ႈဝႃးၼႆႉၵူၺ်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈသူႇၶၼ် ၸႄႈတွၼ်ႈသီသၵဵတ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးၾႃႉၽႃႇႁႄႉၼႆၶႃႈဢေႃႈ။ ႁဵတ်းၼၼ်ႁႄႉၵေႃႈ ၶဝ်ၼႆႉၵေႃႈ လႆႈႁိပ်ႈၼႄသေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ မိူဝ်ႈၵႂႃႇထိုင်ၼၼ်ႉၵေႃႈ လႆႈၵႂႃႇႁူပ်ႉထူပ်းႁၼ်တူဝ် ၼၢင်းသၢဝ်ဢူႇရႆးဝၼ်း ဢႃႇယု 35 ပီ ပႃးတွင်ႉလႆႈ 7 လိူၼ် လႄႈ ၼၢႆးၶျႃးၼူၼ်း ဢႃႇယုလႆႈ 36 ပီ ၼႆၶႃႈဢေႃႈ။ တီႈၼၼ်ႈၵေႃႈ မီးယၢတ်ႈပီႈၼွင်ႉဝႃႈသင်ဝႃႈ ၸိူဝ်းၼႆႉ မႃးလွမ်မႃးတူၺ်းသေလႄႈ ဢွၼ်ၵၼ်ၶေႃးၶူမ်မွင်ၸႂ်ၸွမ်းဝႆႉယူႇ ႁဵတ်းၼၼ်ၼႃႇၼေႃႈ။ ၵေႃႉပဵၼ်ၽူဝ် မႄႈမၢၼ်းၶႃႈၼေႃႈ ဢၼ်ပႃးတွင်ႉလႆႈ 7 လိူၼ်ၼၼ်ႉ လၢတ်ႈၼႄဝႃႈ တီႈဢၼ်ပဵၼ်ၼၼ်ႉတႄႉၵေႃႈ မၼ်းပဵၼ်ၵၢင်ၼႃး ၵၢင်တူင်ႈၼႃး မီးဝႆႉယူႇတီႈဝၢၼ်ႈၸႂ်လီ မူႇတီႈ 10 ဢိူင်ႇၸႂ်လီ ၸႄႈဝဵင်းၶူႇၶၼ် ၸႄႈတွၼ်ႈသီသၵဵတ်ႇၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မၼ်းၸၢႆးႁေ မေးမၼ်း ဢၼ်တိုၵ်ႉတွင်ႉလႆႈ 7 လိူၼ် လႄႈ ထႅင်ႈဢူၺ်းၵေႃႉ ထႅင်ႈၵေႃႉၼိုင်ႈ ၶဝ်မႃးတေႃႉမႆႉ မႆႉၼၼ်ႉတႄႉၵေႃႈ ပဵၼ်မႆႉယူးၶႃးၼႆၶႃႈၼေႃႈ တီႈဢၼ်ၶဝ်သိုဝ်ႉဝႆႉ ႁေၵေႃႈ တေဢဝ်ၵႂႃႇသိုပ်ႇၶၢႆထႅင်ႈ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းတီႈၵေႃႉပဵၼ်ၽူဝ်ၶႃႈၼေႃႈ တေႃႉဢဝ်မႆႉယူးၶႃးၵႂႃႇၶၢႆ တီႈဢၼ်ပိူၼ်ႈႁပ်ႉသိုဝ်ႉၼၼ်ႉ ၽွင်းၼၼ်ႉသမ်ႉ ၾူၼ်တူၵ်း မိူၼ်ၸိူင်ႉဝႃႈ မိူင်းလပ်းသိင်ႇဝႆႉ ၾူၼ်တူၵ်းလူင်းမႃးယွႆႈယွႆႈ ႁဵတ်းၸိူင်ႉၼႆၶႃႈၵႂႃႇ။ ၽိူဝ်ႇဝႃႈၵႂႃႇၶၢႆယဝ်ႉ တူဝ်ႈလီငၢမ်းယဝ်ႉၶႃႈၼေႃႈ ၵေႃႈၶိုၼ်းပွၵ်ႈမႃးၸူးၶႃသွင်ၵေႃႉၼၼ်ႉ ပိူဝ်ႈတႃႇတေမႃးတေႃႉမႆႉၼႆႉ ၵႂႃႇၶၢႆထႅင်ႈၵမ်းၼိုင်ႈ ႁဵတ်းၼႆဝႃႈ။ ၽိူဝ်ႇဝႃႈမႃးထိုင်ယဝ်ႉၵေႃႈ ႁၼ်မေးမၼ်းႁေ ပေႃးယဝ်ႉၵေႃႈ ဢူၺ်းၵေႃႉမၼ်းႁေၼႆႉၵေႃႈ ၼွၼ်းဝႆႉယူႇတႂ်ႈတူၼ်ႈမႆႉၸိူင်ႉၼႆၼႃႇ။ ၶဝ်ၼႆႉၵေႃႈ သိုပ်ႇၾူၼ်းၵႂႃႇတီႈ 1669 လႄႈတင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆ ႁႂ်ႈမႃးၸွႆႈထႅမ်ပၼ်ၸိူင်ႉၼႆၼႃႇၼေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်မႃးထိုင်ယဝ်ႉၵေႃႈ ႁိပ်ႈၼႅတ်ႈၶတ်းၸႂ်ၸွႆႈထႅမ်ပၼ်ၶႃသွင်ၵေႃႉၼၼ်ႉ ယဝ်ႉၵေႃႈ ႁိပ်ႈၼႅတ်ႈဢဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ ၶႃသွင်ၵေႃႉၼၼ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇဝႃႈၼႆၶႃႈဢေႃႈ။ ၼႆႉၵေႃႈ ၶႃႈလမ်းဝႃႈ မၼ်းမိူၼ်ၸိူင်ႉဝႃႈ ၾူၼ်တူၵ်းလူင်းမႃး ၾူၼ်ယွႆႈႁေၵေႃႈ ၶဝ်လႅပ်ႈၵႂႃႇသွၼ်ႈဝႆႉတႂ်ႈတူၼ်ႈမႆႉႁႃႉသင်ႁႃႉၼႃႇၼေႃႈ။ ၵမ်းၼႆႉ ၾႃႉၼႆႉၵေႃႈ သမ်ႉၽႃႇလူင်းမႃးတီႈတူၼ်ႈမႆႉႁေၵေႃႈ ထိုင်တီႈပေႃးတိူဝ်ႉၺႃးတူဝ်ၶႃသွင်ၵေႃႉႁေၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေထတ်းတူၺ်းႁူဝ်ယွႆႈႁူဝ်ယမ်မၼ်းထႅင်ႈၵမ်းၼိုင်ႈ ဝႃႈလွင်ႈတၢင်းပိူင်ပဵၼ်မၼ်းၼႆႉ ပဵၼ်ၸိူင်ႉႁိုဝ်တႄႉတႄႉႁေ ပေႃးယဝ်ႉၵေႃႈ ၸင်ႇဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ယၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ၽေးၾႃႉၽႃႇၼႆႉ မၼ်းတိူဝ်းႁၢဝ်ႈၵႅမ်ႈမႃးတႄႉတႄႉၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၶႃႈ လႆႈႁၼ်တၢင်းၾၢႆႇၽူႈၶူၼ်ႉၶႂႃႉၶဝ် ပိူၼ်ႈၵေႃႈလႆႈမႃးပၢႆးၼႄလွင်ႈၼႆႉဢေႃႈ။ ၵူၺ်းၵႃႈ ၶႃႈပႆႇလႆႈဢဝ်မႃးလၢတ်ႈၼႄၶႃႈၼေႃႈ။ ပေႃးႁေဝၼ်းဝၼ်း ၸင်ႇဢဝ်မႃးသိုပ်ႇပိုၼ်ၽႄႈၼႄၵၼ်ၼႆၶႃႈဢေႃႈ။ မိူဝ်ႈလဵဝ် ႁဝ်းမႃးလဵပ်ႈႁဵၼ်းတူၺ်း ႁူၵ်းလွင်ႈ ဢၼ်တီႈႁဝ်းၶႃႈလီလႆႈႁူႉ ၼင်ႇႁိုဝ်တေၸၢင်ႈႁႄႉၵင်ႈလႆႈ ၽေးၾႃႉၽႃႇၶႃႈ။ ၶေႃႈထီႉၼိုင်ႈၶႃႈ ယႃႇပေယူႇတီႈတူင်ႈၼႃးၼႆဢေႃႈ၊ တီႈတူင်ႈၼႃး တီႈၵၢင်ပၢင်ႇလႄႈ ၸိူဝ်းၼႆႉ ဢမ်ႇၼၼ်ၵေႃႈ တႂ်ႈတူၼ်ႈမႆႉယႂ်ႇၼႆၼႃႇ ယႃႇပေယူႇလႃးလႃးၼႆၶႃႈ။ ၵွပ်ႈပိူဝ်ႈဝႃႈ ၾႃႉၼႆႉ မၼ်းတေၽႃႇလူင်းမႃး ပိုၼ်ႉတီႈဢၼ်မၼ်းသုင်လိူဝ်သေပိူၼ်ႈ။ ပေႃးမိူၼ်ၸိူင်ႉဝႃႈ ၼႂ်းတူင်ႈၼႃး မီးတူၼ်ႈမႆႉတူၼ်ႈၼိုင်ႈၼႆ တူၼ်ႈမႆႉၼၼ်ႉ သုင်လိူဝ်ပိူၼ်ႈ ၸွင်ႇမႅၼ်ႈၶႃႈ။ ၾႃႉၵေႃႈ ၸၢင်ႈၽႃႇမႃးသႂ်ႇတီႈတူၼ်ႈမႆႉၼၼ်ႉႁေ ပေႃးဝႃႈႁဝ်းၶႃႈၵႂႃႇယူႇတႂ်ႈတူၼ်ႈမႆႉၵေႃႈ ၸၢင်ႈၺႃးၸၢၵ်ႈမၼ်းလႆႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶေႃႈထီႉၼိုင်ႈၼႃႇ ၵူၼ်းႁဝ်းၶႃႈၼႆႉ ၼႂ်းဢူၵ်းၼႂ်းၸႂ်ႁဝ်းၼႆႉ ၼႂ်းသၽႃႇဝယဝ်ႉ မၼ်းတေဝူၼ်ႉဝႃႈ တႂ်ႈတူၼ်ႈမႆႉၼႆႉ ပဵၼ်ႁူမ်ႈႁႂ်ႈၼႆ တေၸိူၵ်ႈၵႂႃႇသွၼ်ႈၵႂႃႇယူႇၸႂ်ႈ။ ၵူၺ်းၵႃႈဝႃႈ ပေႃးဝႃႈၾႃႉၽႃႇၼႆတႄႉၵေႃႈ ပေႃးဝႃႈႁဝ်းၵႂႃႇယူႇတႂ်ႈတူၼ်ႈမႆႉၼႆ မၼ်းၸၢင်ႈပဵၼ်ၽေးၼႆဝႃႈၼႃႇ။ ၵမ်းၼႆႉထီႉသွင်ၶႃႈ ယႃႇပေၵႂႃႇယူႇတႂ်ႈတီႈဢၼ်သုင်ၶႃႈၼေႃႈ၊ မိူၼ်ၸိူင်ႉၼင်ႇ တူၼ်ႈမႆႉယႂ်ႇဝႃႈ ႁိူၼ်းတိုၵ်းသုင်ဝႃႈ သဝ်ၾႆးၾႃႉ ၸိူဝ်းၼႆႉၼႆဢေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ သျႄးၵႂႃႇၼမ်ၼမ်ဢိတ်းၼိုင်ႈသေၵမ်းၼႆၶႃႈဢေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇႁႂ်ႈၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆၼၼ်ႉယဝ်ႉၶႃႈၼႃႇ၊ ပေႃးဝႃႈႁဝ်းၶႃႈၵႂႃႇယူႇ ပေႃးဝႃႈၼႆ မၼ်းၵေႃႈ ဢမ်ႇၸၢင်ႈထုၵ်ႇၵေႃႈ တေၸၢင်ႈၺႃးၾႃႉၽႃႇလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈ ဢူဝ်ႈ ၵမ်းၶႃႈၼႃႇၶႃႈ တေၶႂ်ႈယွၼ်းၼႄပၼ်ၶႅပ်းႁၢင်ႈ ႁႂ်ႈပီႈၼွင်ႉၶႃႈ လႆႈႁၼ်ပႃးၼႆဢေႃႈ။ ၵူၺ်းၵႃႈဝႃႈ မၼ်း ႁၢင်ႈမၼ်းယႂ်ႇႁႅင်းၼႃႇၶႃႈၼေႃႈ။ ၵမ်းၼိုင်ႈၶႃႈၼႃႇ ယွၼ်းၶၢဝ်းယၢမ်း 1 မိၼိတ်ႉၶႃႈ။ ဢေႃႈၶႃႈ ၼႆႉၶႃႈၼေႃႈ ၶေႃႈထီႉသွင်ၼႆႉ ၶဝ်တႅမ်ႈဝႆႉဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶေႃႈထီႉသၢမ်ၼႆၶႃႈဢေႃႈ။ ႁဝ်းယႃႇပေသႂ်ႇသၢႆၶေႃးမုင်းၶူၺ်းၼႃႇလီႇ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ တီႈမၼ်းပဵၼ်လဵၵ်းပဵၼ်တွင်းပဵၼ်ၶမ်း ဝႃႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈႁဝ်းၶႃႈတေၵႂႃႇတၢင်းၼွၵ်ႈၾႃႉ ငိုပ်ႈၾႃႉႁၢင်ႈဝႆႉယူႇၼၼ်ႉၼႆၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈ ႁႂ်ႈႁဝ်းၶႃႈၵိုတ်းလူတ်ႉႁၢင်ႇၵႆၵၼ်တင်း မိူၼ်ၸိူင်ႉၼင်ႇဝႃႈ တေလႆႈဝႃႈၸိူင်ႉႁိုဝ် ယႃႇပေၵႂႃႇယူႇတႂ်ႈတူၼ်ႈမႆႉဝႃႈ တႂ်ႈသဝ်ၾႆးဝႃႈ တႂ်ႈပၢႆႉၶူဝ်းသၼႃးသုင်သုင်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢႃႇၼေႃႈ။ ဢေႃႈၶႃႈ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈယူႇဝႆႉတီႈၼႂ်းႁိူၼ်း ၼႂ်းႁိူၼ်းတိူၵ်ႈဝႃႈသင်ဝႃႈ ၸိူဝ်းၼႆႉ ႁႂ်ႈႁဝ်းၶႃႈပိၵ်ႉၽၵ်းတူလႄႈ ၽၵ်းတူႁူးလႅင်းတင်းသဵင်ႈၼႆၶႃႈ။ ၶေႃႈထီႉႁူၵ်းၼႆၶႃႈၼေႃႈ ႁႂ်ႈႁဝ်းၶႃႈထွတ်ႇပလၵ်ႉၾႆး ၶိူင်ႈၸႂ်ႉၶူဝ်းတိုဝ်းၼေႃႈ မိူၼ်ၼင်ႇထီႇဝီႇဝႃႈ တူႈယဵၼ်ဝႃႈ ၵူဝ်သမ်ႇသႅၼ်းပိူင်လႄႈ ၸိူဝ်းၼႆႉ ႁႂ်ႈႁဝ်းၶႃႈထွတ်ႇဢွၵ်ႇသဵင်ႈမူတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈၽဵတ်ႉပၼ်သိၼ်ပၼ်သုၵ်ႉ တၢင်ႇဝႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢိတ်းၼိုင်ႈၶႃႈၼေႃႈ။ မႃးတူၺ်းလွင်ႈတၢင်းပိူင်ပဵၼ်တီႈၼႂ်းမိူင်းႁဝ်းၶႃႈ ဢိတ်းၼိုင်ႈၼႆၼေႃႈ။ ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ မိူင်းၵုတ်ႈ လႄႈ ၼွင်ၶဵဝ် တိူဝ်ႉၺႃးႁိူၼ်းယေးလူႉလႅဝ်ၵႂႃႇၸဵတ်းလင်ၼႆၶႃႈ။ ဢေႃႈ ၸွမ်းၼင်ႇႁွင်ႈၵၢၼ်ၾၢႆႇပွင်ၶၢဝ်ႇ ၵပ်းသိုပ်ႇၶႃႈၼေႃႈ တင်းတပ်ႉသိုၵ်းတဢၢင်း PSLF TNLA ၶဝ်ပိုၼ်ၽၢဝ်ႇဝႆႉဝႃႈ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇမႃးပွႆႇမၢၵ်ႇ ၼမ်ႉၼၵ်းမၼ်းၼႆႉ 500 ပွင်ႇ တူၵ်းသႂ်ႇဝဵင်းမိူင်းၵုတ်ႈ တိူင်းတႃႈလိူဝ်ႇ လႄႈ ဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶမ်ႈ မွၵ်ႈ 9 မူင်း ဢမ်ႇမီးပၢင်တိုၵ်းသင်သေလႄႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၼမ်ႉၼၵ်း 500 ပွင်ႇၶႃႈ တူၵ်းတီႈၼႂ်းပွၵ်ႉၵၢတ်ႇ ၼႃႈလိၼ်မၢႆ 10 ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇသေၵေႃႈ တိူဝ်ႉၺႃးႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇၸဵတ်းလင်ၼႆၶႃႈ။ ဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ယၢမ်းၵၢင်ၶိုၼ်း 11 မူင်းပၢႆ 49 မိၼိတ်ႉၼၼ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇမႃးပွႆႇမၢၵ်ႇ တူၵ်းႁိမ်းႁူင်းလိုဝ်ႈသဝ်း သူၺ်ႇလဵၵ်ႉပျႃႇ ဝဵင်းမိူင်းၵုတ်ႈၼေႃႈ ၼၼ်ႉၵေႃႈၼိုင်ႈၵမ်းၼႆၶႃႈ။ ဢေႃႈ ပူၼ်ႉမႃးမိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းသႂ်ႇ တီႈဝဵင်းမၢၼ်ႈတူင်ႈ လႄႈ မိူင်းငေႃႉၼႆၶႃႈ။ လႆႈႁူႉဝႃႈ မိူဝ်ႈၶဝ်မႃးပွႆႇမၢၵ်ႇတူၵ်းတီႈဝဵင်းမၢၼ်ႈတူင်ႈၼၼ်ႉၼႆ မၢၵ်ႇလႆႈတူၵ်းတိူဝ်ႉၺႃးၵူၼ်းမိူင်းလူႉသဵင်ႈၵႂႃႇၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ ႁိူၼ်းယေးၼႆႉၵေႃႈ လႆႈလူႉလႅဝ်ၵႂႃႇ 27 လင်။ လိူဝ်သေၼၼ်ႉၼႆ သိုၵ်းမၢၼ်ႈၶႃႈၼေႃႈ ၵေႃႈပွႆႇမၢၵ်ႇတူၵ်းသႂ်ႇမိူင်းငေႃႉၼၼ်ႉၵေႃႈ မၢၵ်ႇတူၵ်းတီႈႁိမ်းႁူင်းႁဵၼ်းပွၵ်ႉတႃႈလူင် သွင်ပွၵ်ႈသီႇလုၵ်ႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပိူင်ပဵၼ်တီႈၼႂ်းမိူင်းတႆးၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ပေႃးဝႃႈပဵၼ်ၶၢဝ်ႇငဝ်းပိူင်ပဵၼ်တီႈၼႂ်းမိူင်းတႆးၼႆႉ ႁဝ်းပေႃးလႆႈထွမ်ႇၵႂႃႇယဝ်ႉဝႃႈ သင်သေၼႆၵေႃႈတေမီးၶႃႈၼေႃႈ။ ၵူၺ်းၵႃႈ ယိူင်းဢၢၼ်းတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈၼေႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉႁူႉလွင်ႈတၢင်းပိူင်ပဵၼ်ၼႂ်းမိူင်းတႆးႁဝ်းၶႃႈၼၼ်ႉၼႆၵေႃႈ ၶႃႈၵေႃႈ ၶိုၼ်းဢဝ်မႃးသိုပ်ႇပိုၼ်ၽႄႈၼႄပၼ်ပႃး ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈၶၢဝ်ႇငဝ်းၼႆႉ မၼ်းလမ်ႇလွင်ႈၶႃႈၼေႃႈ၊ ပေႃးဝႃႈမၼ်းပေႃးဢွၵ်ႇၼႆ ပိူၼ်ႈၵေႃႈတေဝူၼ်ႉဝႃႈ မၼ်းၵတ်းယဵၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၺ်းၼႃႇဝႃႈ ၵူၼ်းၼႂ်းပိုၼ်ႉတီႈၵေႃႈ ယင်းဢမ်ႇပႆႇလႆႈယူႇသႃႇတိူဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းလႄႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇလႄႈ ၸိူဝ်းၼႆႉ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။